မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပၢင်ႁူပ်ႉထူပ်းၵူၼ်းၼုမ်ႇပတ်းပိုၼ်ႉမိူင်းႁူမ်ႈတုမ် ၸတ်းႁဵတ်းဝၼ်းထီႉ 11 ထိုင် 13 လိူၼ်ၸုၼ်ႇ ပီ 2016 တီႈဝဵင်းမူင်ႇယႂႃႇ တိူင်းၸႄႈၵႅင်း တူဝ်တႅၼ်းၵူၼ်းၼုမ်ႇၶဝ်ႈႁူမ်ႈမွၵ်ႈ 500 ၵေႃႉ။ ၼႂ်းၶၢဝ်းတၢင်း 3 ဝၼ်းၼၼ်ႉ ဢုပ်ႇဢူဝ်းၵၼ်ၵဵဝ်ႇလူၺ်ႈလွင်ႈၵူၼ်းၼုမ်ႇလႄႈလွင်ႈငမ်းယဵၼ်၊ ၵူၼ်းၼုမ်ႇလႄႈယႃႈမဝ်းၵမ်၊ သၽႃႇဝသိင်ႇဝႅတ်ႉလွမ်ႉလႄႈၾိင်ႈၾႃႉရႃႇသီႇ၊ သုၼ်ႇလႆႈသုၼ်ႇပဵၼ်လႄႈတီႇမူဝ်ႇၶရေႇသီႇ။ လိူဝ်ၼၼ်ႉ ဢုပ်ႇဢူဝ်းပႃးတႃႇၶဵၼ်တႅမ်ႈပေႃႇလသီႇၵူၼ်းၼုမ်ႇ တႃႇႁႂ်ႈၶဝ်ႈပႃးၼႂ်းၽႅၼ်ၵၢၼ် 100 ဝၼ်း ဢၼ်ၸုမ်းလူင်ပွင်ၸိုင်ႈႁဵတ်းသၢင်ႈယူႇ။ ၵူၼ်းၼုမ်ႇၵႂႃႇၶဝ်ႈႁူမ်ႈၵေႃႉၼိုင်ႈလၢတ်ႈဝႃႈ တီႈပၢင်ႁူပ်ႉထူပ်းၼၼ်ႉ တူဝ်တႅၼ်းၸၢဝ်းၶိူဝ်းဢၼ်လုၵ်ႉတီႈၸႄႈမိူင်းမႃး တိုၵ်ႉမီးဢေႇယူႇလႄႈ ပေႃးမိူဝ်းၼႃႈမႃး ထုၵ်ႇလီၶဝ်ႈပႃးၼမ်ၼမ်ဝႃႈၼႆ။ ပၢင်ႁူပ်ႉထူပ်းၵူၼ်းၼုမ်ႇပတ်းပိုၼ်ႉမိူင်းႁူမ်ႈတုမ်ၼႆႉ ၸတ်းႁဵတ်းမႃးၸဵမ်မိူဝ်ႈပီ 2012၊ ပီ 2016 ၼႆႉ ပဵၼ်ပွၵ်ႈၵမ်းတီႈသၢမ်ယဝ်ႉဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ဢေႃႈ။ မႂ်ႇသုင်ၶႃႈ။